မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႄႈႁဝ်းၶႃႈတင်းသဵင်ႈၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇ မေႃယႃ RCSS/SSA လူင်းပိုၼ်ႉတီႈယူတ်းယႃပၼ်ၵူၼ်းမိူင်း တႄႇဢဝ်ၼႂ်းဝၼ်းထီႉ 10 ထိုင်ဝၼ်းထီႉ 16 လိူၼ်ဢေႃးၵၢတ်ႉ 2026 ၼႂ်းၶၢဝ်းတၢင်း 7 ဝၼ်း ယူႇတီႈၽူႈမီးပုၼ်ႈၽွၼ်းၽၢႆႇပၢႆးယူႇလီ RCSS/SSA လႆႈလူင်းပိုၼ်ႉတီႈလူလွမ်ယူတ်းယႃပၼ်ၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင် ဢိူင်ႇမၢၵ်ႇမူင်ႈမူၼ်း တႃႇ 13 ဝၼ်းၼႆၶႃႈ။ ၽူႈမီးပုၼ်ႈၽွၼ်းၵေႃႉၼိုင်ႈလၢတ်ႈၼႄဝႃႈ ၵူၼ်းပဵၼ်ဢၼ်တေလႆႈယူတ်းယႃၵႂႃႇၼၼ်ႉၼႆ မီး 232 ၵေႃႉလႄႈ ၵမ်ႈၼမ်လႆႈထူပ်းႁၼ်ၼၼ်ႉ တေမီးတၢင်းပဵၼ်လိူတ်ႈသုင် ၼၢဝ်ဝတ်း လႄႈတင်းထၢတ်ႈပီႇဝၼ်းယွမ်း လႄႈတၢင်းပဵၼ်ႁူင်းၶဝ်ႈၸဵပ်းၸိူဝ်းၼႆႉဝႃႈၼႆ။ ၸွမ်းၼင်ႇပေႃႇလသီႇမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးမီးဝႆႉ ပူၵ်းပွင်ၽဝၵူၼ်းမိူင်းၼႆၼၼ်ႉ ဢမ်ႇဝႃႈၽၢႆႇပၢႆးယူႇလီ ၽၢႆႇပၢႆးပိင်ႇၺႃႇ ၽၢႆႇၵၢၼ်ပူၵ်းပွင်ၼႆၵေႃႈ လႆႈဢွၼ်ၵၼ်ႁဵတ်းသၢင်ႈမႃးယူႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႄႈႁဝ်းၶႃႈတင်းသဵင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႄႈႁဝ်းၶႃႈတင်းသဵင်ႈၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇ ၽူႈမီးၼမ်ႉၸႂ်ၸွႆႈထႅမ်သွၵ်းတိၼ်တီႈသၢႆသိုၵ်း RCSS/SSA မိူဝ်ႈၼႂ်းဝၼ်းထီႉ 14 လိူၼ်ဢေႃးၵၢတ်ႉ 2026 လိူၼ် 9 မႂ်ႇ 1 ၶမ်ႈ ပီတႆး 2120 ၼႆႉ ၽူႈမီးၼမ်ႉၸႂ်ဢၼ်ပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းလၢႆလၢႆၵေႃႉလၢႆလၢႆၸဝ်ႈ လႆႈႁူမ်ႈၵၼ်သိုဝ်ႉသွၵ်းတိၼ် 315 ၵူႈ တူၵ်းမႅၼ်ႈသၢင်ႈငိုၼ်း 49,100 ဝၢတ်ႇသေလႄႈ သူင်ႇၸွႆႈထႅမ်ပၼ်သၢႆသိုၵ်းၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ဝႆႉၼႂ်းပိုၼ်ႉတီႈၵုမ်းၵမ်တီႈၼိုင်ႈၼႆၶႃႈ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈတၢင်တူဝ်ၵေႃႉသိုၵ်းၵေႃႉႁၢၼ် ၼႂ်းသၢႆသိုၵ်းတင်းသဵင်ႈသေလႄႈ ၸင်ႇလႆႈမၵ်းမၢႆတမ်းပိုၼ်း ယိၼ်းၸူမ်းဢဝ်ၵုင်ႇမုၼ်ၼိူဝ်ၽူႈမီးၼမ်ႉၸႂ်ႁဝ်းၶႃႈ ၵူႈၵေႃႉၵူႈၸဝ်ႈ တႄႉတႄႉဝႃႈဝႃႈယူႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။